ၵႂႃႇႁၼ်ၺႃးၶၢဝ်ႇႁူဝ်ၼႆႉယဝ်ႉ ၶႃႈႁဝ်းၵႂႃႇၶုၵ်းၸႂ်လႆႈ ၽူႈယႂ်ႇၵူၼ်းလူင်ၼႂ်းမိူင်းႁဝ်းၶႃႈ မၢင်ၵေႃႉမၢင်ၵူၼ်းၶႃႈၼေႃႈ။ ၸိူဝ်းဢၼ်လေႃးၽ တေႃးသ မေႃးႁ ယႂ်ႇၸိူဝ်းၼၼ်ႉၼႆႉ တႃႇႁႂ်ႈၶဝ်ၶိုၼ်ႈၵႂႃႇၼိူဝ်လုၵ်ႈၵမ်ႇၽႃႇႁဝ်းၶႃႈၼႆႉသေယဝ်ႉလႄႈၼႆႉ ၶႄႇၽဝ်ႇပၢႆးၸႂ်ၶဝ် တေလႅၵ်ႈလၢႆႈမႃးယူႇႁိုဝ်ၼႆ ၸိူင်ႉႁိုဝ်ၶႃႈလႃႇ ဝႃႈၼႆၸိုင်ၼႆႉ ယူႇတီႈၽူႈၶူၼ်ႉၶႂႃႉပၢႆးၸႂ်ၶဝ်လၢႆလၢႆၵေႃႉ ဢွၵ်ႇမႃးလၢတ်ႈသဵင်လဵဝ်ၵၼ်ဝႃႈ ၵူၼ်းၵေႃႉဢၼ်ယၢမ်ႈၶိုၼ်ႈၵႂႃႇၼိူဝ်လုၵ်ႈၵမ်ႇၽႃႇ ဢမ်ႇၼၼ်ၵေႃႈ ယၢမ်ႈၶိုၼ်ႈၵႂႃႇၼိူဝ်လိူၼ် လႄႈ ယၢမ်ႈၶိုၼ်ႈၵႂႃႇတီႈသုင်သုင်ၼၼ်ႉၶႃႈၼေႃႈ။ ဢၼ်ယၢမ်ႈဢွၵ်ႇၼွၵ်ႈလုၵ်ႈၵမ်ႇၽႃႇႁဝ်းၶႃႈၼႆႉၵႂႃႇသေလႄႈၼႆႉ တူၺ်းမႃးၼိူဝ်ၵမ်ႇၽႃႇႁဝ်းၶႃႈၼႆႉၼႆႉ မၼ်းမီးလုၵ်ႈလဵၵ်ႉလဵၵ်ႉဢွၼ်ႇၵူၺ်းၼႆႉၼႆႉ ႁဵတ်းႁႂ်ႈပၢႆးၸႂ်ၶဝ်ၼႆႉၼႆႉ လႅၵ်ႈလၢႆႈၵႂႃႇ တင်းၼမ်တင်းလၢႆ။ သုၼ်ႇယႂ်ႇၵမ်ႈပႃႈၼမ်ၼႆႉ ၶႂ်ႈဝႃႈမိူၼ်ၵၼ်မူတ်းၼႆၶႃႈၼေႃႈ။ လႄႈ ၶၢဝ်ႇငၢဝ်းႁူဝ်ၼႆႉၵေႃႈ ပဵၼ်ဢၼ်လီသူၼ်ၸႂ်တႄႉတႄႉဝႃႈဝႃႈၶႃႈၼႃႈ။ လႄႈ လွင်ႈတၢင်းၶၢဝ်ႇၼႆႉ မီးၸိူင်ႉႁိုဝ် ပဵၼ်ၸိူင်ႉႁိုဝ်ၼႆ ႁဝ်းၶႃႈမႃးႁပ်ႉထွမ်ႇငိၼ်းၵႂႃႇၸွမ်းၵၼ်ၶႃႈၼေႃႈ။ လႄႈ မိူဝ်ႈၼႆႉၵေႃႈ ထိုင်မႃးဝၼ်းထီႉ 19 6 လိူၼ် ပီ 2026 ၶႃႈၼေႃႈ။ လႄႈ ၵႂႃႇႁၼ်ၶွင်ႉၶၢဝ်ႇ ၼွၵ်ႈဝၢၼ်ႈၼွၵ်ႈမိူင်းၶဝ်လူင်းဝႆႉသေဢမ်ႇၵႃး ပေႃးယဝ်ႉ ယူႇတီႈၽူႈၶူၼ်ႉၶႂႃႉပၢႆးၸႂ်ၶဝ် တီႈၼွၵ်ႈဝၢၼ်ႈၼွၵ်ႈမိူင်းၶဝ်လူင်းဝႆႉၶႃႈၼေႃႈ။ လူင်းဝႆႉၸိူင်ႉႁိုဝ်လႃႇ ပေႃးၼႆၸိုင်ၼႆ ၶဝ်လၢတ်ႈဝႃႈ ၽူႈၶူၼ်ႉၶႂႃႉပၢႆးၸႂ်ၶဝ်လၢတ်ႈဝႃႈၶႃႈၼႃႈ ၵူၼ်းၵေႃႉဢၼ်ယၢမ်ႈၶိုၼ်ႈၵႂႃႇၼိူဝ်လိူၼ် ၵေႃႉဢွၼ်တၢင်းသုတ်းပိူၼ်ႈၼႆသင်ၼႆ မိူၼ်ၸိူင်ႉၼင်ႇ ၼီးလ် ဢၢမ်ႇသတွင်ႇ ၵူၼ်းၵေႃႉဢၼ်ယၢမ်ႈၶိုၼ်ႈၵႂႃႇၼိူဝ်လိူၼ် ဢွၼ်တၢင်းပိူၼ်ႈၼၼ်ႉၼႆ ၸဵမ်မိူဝ်ႈဝၼ်းထီႉ 21 ၼႂ်း 7 လိူၼ် 1969 ၼၼ်ႉၶႃႈၼေႃႈ မၼ်းၸၢႆးၶိုၼ်ႈၵႂႃႇ။ လိူဝ်သေၼၼ်ႉဢမ်ႇၵႃး ထႅင်ႈၵေႃႉၼိုင်ႈ ဢႅတ်ႉၵႃႇ မီႇသႄႇ ၼႆၶႃႈၼေႃႈ လႄႈ လၢႆလၢႆၵေႃႉ မၼ်းၵေႃႈမီးၵႃႈ မၼ်းၵေႃႈၵႃႈၶႃသွင်ၵေႃႉၼႆၵူၺ်းၶႃႈၼႃႈ။ လၢႆလၢႆၵေႃႉ ၵူၼ်းၵေႃႉဢၼ်ယၢမ်ႈဢွၵ်ႇၼွၵ်ႈလုၵ်ႈၵမ်ႇၽႃႇသေလႄႈၼႆႉ မုင်ႈဝၢႆႇႁၼ်ၶိုၼ်း လုၵ်ႈၵမ်ႇၽႃႇႁဝ်းၼႆႉ လဵၵ်ႉလဵၵ်ႉၼၼ်ႉၼႆႉ ပေႃးၶဝ်ပွၵ်ႈမႃးၶိုၼ်းၼႆၼႆႉ ပၢႆးၸႂ်ၶဝ်လႅၵ်ႈလၢႆႈတႄႉတႄႉဝႃႈၼႆႉ ယူႇတီႈမုင်းႁေႃႁိူၼ်းၶဝ်လၢႆလၢႆၵေႃႉ ဢွၵ်ႇမႃးလၢတ်ႈသဵင်လဵဝ်ၵၼ်မိူၼ်ၵၼ်ၶႃႈၼေႃႈ။ ၶဝ်ဝႃႈ ၽူဝ်ၸဝ်ႈၵဝ်ႇႁိုဝ် ဢမ်ႇၼၼ်ၵေႃႈ လုၵ်ႈလၢင်းၸဝ်ႈၵဝ်ႇႁိုဝ် ဢမ်ႇၼၼ်ၵေႃႈ ၵူၼ်းသေၵေႃႉၵေႃႉၼၼ်ႉၶႃႈၼေႃႈ ၶဝ်မႃးလၢတ်ႈၶိုၼ်း ဝၢႆးသေမၼ်းၶိုၼ်ႈၵႂႃႇၼိူဝ်လိူၼ်ၼႆႉ မၼ်းပွၵ်ႈမႃးၶိုၼ်းၼႆႉ မၼ်းၵေႃႈမႃး ဝၢႆးသေမၼ်းၶိုၼ်ႈၵႂႃႇၼွၵ်ႈလုၵ်ႈၵမ်ႇၽႃႇသေ ပွၵ်ႈမႃးၶိုၼ်းၼႆႉၼႆႉ ၵူၼ်းၵေႃႉဢၼ်ယၢမ်ႈၸႂ်မႆႈၸႂ်ဝႆး ၼၼ်ႉၵေႃႈ ယၢမ်ႈတေႃးသႁႅင်းၸိူဝ်းၼႆႉ တေႃးသလေႃးၽႁႅင်းၸိူဝ်းၼႆႉၶႃႈၼႃႈ ႁဵတ်းႁႂ်ႈၶဝ်ၼႆႉၼႆႉ ၵူၼ်းၵေႃႉဢၼ်ယၢမ်ႈတေႃးသမေႃးႁႁႅင်း မိူၼ်ၸိူင်ႉၼင်ႇဝႃႈ ၸႂ်မႆႈၸႂ်ဝႆး ဢမ်ႇပဵၼ်ၼႆၶႃႈၼေႃႈ။ လႄႈၼႆႉ ႁဵတ်းႁႂ်ႈၸႂ်ၼႆႉ ၼိမ်မၼ်ႈမႃးလိူဝ်ၵဝ်ႇ လႄႈ ထိင်းတေႃးသလႆႈမႃးလိူဝ်ၵဝ်ႇၼႆၶႃႈၼႃႈ။ ၶဝ်ၸိူဝ်းၼႆႉ ၶဝ်လၢၵ်ႇလၢႆးၶႃႈၼေႃႈ ၶဝ်ၶိုၼ်းလႅၵ်ႈလၢႆႈတူဝ်ၶဝ်လႆႈၼႆၶႃႈၼႃႈ။ ယွၼ်ႉႁိုဝ် ပေႃးလႆႈၸိုင်ၼႆ ၵူၼ်းၸိူဝ်းဢၼ်ယၢမ်ႈဢွၵ်ႇၼွၵ်ႈလုၵ်ႈၵမ်ႇၽႃႇၼၼ်ႉၼႆႉ ၶဝ်မႃးလၢတ်ႈသဵင်လဵဝ်ၵၼ်ဝႃႈၼႆ ၶဝ်ၶႂ်ႈႁဵတ်းၽွၼ်းလီပုၼ်ႈတႃႇ ၼိူဝ်လုၵ်ႈၵမ်ႇၽႃႇ ၼႂ်းလုၵ်ႈၵမ်ႇၽႃႇႁဝ်းၼႆႉၵူၺ်း တေႁဵတ်းသင်ပၼ်ပုၼ်ႈတႃႇၼႂ်းလုၵ်ႈၵမ်ႇၽႃႇ ၼိူဝ်လုၵ်ႈၵမ်ႇၽႃႇႁဝ်းၼႆႉၵူၺ်းၼႆ ၶဝ်ၵေႃႈလၢတ်ႈဢွၵ်ႇၶေႃႈၼႆႉၵူၺ်းၼႆၶႃႈၼေႃႈ။ ဢၼ်ႁဝ်းၶႃႈထူပ်းၺႃးပၼ်ႁႃယူႇၵူႈဝၼ်းဝၼ်းၼႆႉၼႆ ၶဝ်ဝႃႈမၼ်းပဵၼ်ပၼ်ႁႃလဵၵ်ႉလဵၵ်ႉၼွႆႉၼွႆႉၵူၺ်းၼႆ လႄႈၼႆႉ ဢၼ်ၶဝ်ယူႇတီႈသုင်မုင်ႈလူင်းမႃးတီႈတႅမ်ႇၼႆႉၼႆ မၼ်းၵေႃႈႁၼ်ပဵၼ်မူၼ်းမူၼ်းဢၼ်ၵူၺ်းၶႃႈၼေႃႈ။ ၼိူဝ်လုၵ်ႈၵမ်ႇၽႃႇႁဝ်းၼႆႉၼႆ မၼ်းၵေႃႈမီးႁၢင်ႈတႄႉတႄႉ မိူင်းၵဝ်မိူင်းမႂ်းၼႆႉၵေႃႈမီး မိူင်းၵဝ်မိူင်းမႂ်းၼႆႉၵေႃႈမီးၶႃႈၼေႃႈ။ ဢၼ်ပဵၼ်ပၼ်ႁႃပၢင်တိုၵ်းၵၼ် တိုၵ်းၵၼ်ယိုဝ်းၵၼ်ၽၼ်းၵၼ်ၼႆႉ ဢၼ်ႁိမ်းဝၢၼ်ႈႁိမ်းမိူင်းၵၼ် ယၢမ်းၽွင်းလဵဝ်ၼႆႉ မၼ်းထူႉလၢႆးႁၢင်ႈၼႆႉ မၼ်းပဵၼ်ပၼ်ႁႃလဵၵ်ႉလဵၵ်ႉၼွႆႉၼွႆႉဢၼ်ၵူၺ်းၼႆႉ ပေႃးၶႃႈမႃးတူၺ်းၼႆႉၵေႃႈ မၼ်းၵေႃႈၸႂ်ႈတႄႉၶႃႈၼေႃႈ။ ၵမ်ႇၽႃႇၼႆႉၼႆႉ ပေႃးႁဝ်းၶႃႈ မေႃယူႇမေႃသဝ်း မၼ်းၵေႃႈလႆႈၵတ်းယဵၼ်ၶႃႈၼေႃႈ။ ပေႃးႁဝ်းၶႃႈ မေႃယူႇမေႃသဝ်း ပေႃးႁဝ်းၶႃႈ မေႃယူႇမေႃ ပေႃးႁဝ်းၶႃႈယူႇယၢၵ်ႈ လႄႈ ပေႃးႁဝ်းၶႃႈသုၵ်ႉသၵ်ႉယုင်ႈယၢင်ႈဢုၼ်ႇဢၢၼ်ႇယူႇတႃႇသေႇၵေႃႈ ၵမ်ႇၽႃႇၼိူဝ်လုၵ်ႈလေႃးၵႃႉၼႆႉၵေႃႈ မၼ်းၵေႃႈတေဢမ်ႇပျေႃႇဢမ်ႇမူၼ်ႈဢမ်ႇသိူဝ်း ပဵၼ်တၢင်းတုၵ်ႉၶလူင်တွၼ်ႈတႃႇႁဝ်းၼၼ်ႉၶႃႈၼေႃႈ။ ယွၼ်ႉၼၼ်ၼႆႉ ဢၼ်ၶႂ်ႈလၢတ်ႈတီႈဝတ်းဝတ်း တီႈၵႅပ်ႈၵႅပ်ႈမၼ်းၼႆႉၵေႃႈ ဝၼ်းမိူဝ်ႈၼႆႉၼႆႉ ယုမ်ႇယမ်ဝႃႈ ပီႈၼွင်ႉတႆးၵေႃႉတႆးသဵဝ်ႇၶဝ် တေပွင်ႇၸႂ်ယူႇၶႃႈၼေႃႈ။ ၵူၼ်းၵေႃႉဢၼ်ၶိုၼ်ႈၵႂႃႇၼိူဝ်လုၵ်ႈၵမ်ႇၽႃႇ ၼၼ်ႉၵေႃႈ ၶိုၼ်ႈၵႂႃႇၼိူဝ်လိူၼ် ဢၼ်ၶဝ်ယၢမ်ႈၶိုၼ်ႈၵႂႃႇၸိူဝ်းၼၼ်ႉၼႆႉ ပေႃးၶဝ်ၶိုၼ်းပွၵ်ႈမႃးၶိုၼ်းၸိုင်ၼႆ ပၢႆးၸႂ်ၶဝ်လႅၵ်ႈလၢႆႈၵႂႃႇတႄႉတႄႉဝႃႈဝႃႈ။ ယွၼ်ႉဝႃႈ ဢၼ်ၶဝ်ႁၼ်မႃးၼႆႉၼႆႉ ၼိူဝ်လုၵ်ႈၵမ်ႇၽႃႇႁဝ်းၼႆႉ မၼ်းလဵၵ်ႉလဵၵ်ႉဢွၼ်ႇၵူၺ်း။ ဢၼ်ၵႂၢင်ႈၶႂၢင်ၼႃႇလိူဝ်သေၼႆႉ မၼ်းမီးထႅင်ႈတင်းၼမ်တင်းလၢႆ ၸၵ်းၸဝႃႇလႃႇလူင်ၼႆႉ ဢမ်ႇမီးတီႈသုတ်းဝၢႆး ဢၼ်ဝႃႈၼၼ်ႉၶႃႈၼႃႇ။ လႄႈ ၵဵဝ်ႇၵပ်းလွင်ႈၶၢဝ်ႇငၢဝ်းၼႆႉ ပီႈၼွင်ႉတႆးၵေႃႉတႆးသဵဝ်ႇၶဝ် မီးတၢင်းႁၼ်ထိုင်ၸိူင်ႉႁိုဝ်ၵေႃႈ ပၼ်ဝႆႉတၢင်းႁၼ်ထိုင်သူၸဝ်ႈဝႆႉ တၢင်းတႂ်ႈဝီႇတီႇဢူဝ်ႇၼႆႉလႄႈၶႃႈၼေႃႈ။ မႂ်ႇသုင်တင်းမူတ်းတင်းသဵင်ႈၶႃႈ။